ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ယၢမ်းၼႅၼ်ႈမိူဝ်ႈလုၵ်ႈႁဵၼ်းၶဝ် တွပ်ႇလိၵ်ႈၼၼ်ႉ တေၵႂႃႇထၢမ်ၾီးလိင်းၶဝ်ဝႃႈ မိူဝ်ႈၼႆႉ ၶဝ်မၼ်ႈၸႂ် 100% ၼၼ်ႉၶႃႈၼေႃႈ။ တွပ်ႇလိၵ်ႈမႃးၼေႃႈ 95%။ ၼွင်ႉႁဵၼ်းၼႆႉ ၼွင်ႉဝူၼ်ႉဝႃႈ ၽႂ်ၼႃႈႁၵ်ႉလိူဝ်ပိူၼ်ႈၼႃႇ။ ဝၢဝ်း ႁၵ်ႉၼႃႇၼႆႉ ၶွမ်ႇပႅၼ်ႇ တူဝ်ၵဝ်ႇ။ ဢေႃႈ တူဝ်ၵဝ်ႇ။ ႁၵ်ႉၸၢႆးၵွၼ်ႇ ႁၵ်ႉၸၢႆးၵွၼ်ႇ။ 君の虜に。 ဢေႃႈၶႃႈ မႂ်ႇသုင် ပီႈၼွင်ႉၶဝ် ၵူႈၵေႃႉၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးထူပ်းၵၼ်တင်းၶွင် မူႇၶျႅတ်ႉ ၶျူၼ်ႈၶျူး ထႅင်ႈၼၼ်ႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ယၢမ်းၼႅၼ်ႈမိူဝ်ႈလုၵ်ႈႁဵၼ်းၶဝ် တွပ်ႇလိၵ်ႈၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ မိူဝ်ႈၼႆႉၵေႃႈ ၼင်ႇႁိုဝ် ၵွၼ်ႇၶဝ်တေၶဝ်ႈႁွင်ႈၼႃႇၼေႃႈ ၶဝ်ၵေႃႈ တေၵႂႃႇထၢမ်ၾီးလိင်းၶဝ်ဝႃႈ မိူဝ်ႈၼႆႉ ၶဝ်မၼ်ႈၸႂ် 100% ၼၼ်ႉၶႃႈၼေႃႈ။ ၶႃႈ ယွၼ်ႉၼၼ်လႄႈ ၵႂႃႇတူၺ်းၸွမ်းၶႃႈ။ Let's go. ဢေႈ ပီႈဢမ်ႇထၢမ်ၼႃႇ ပီႈတေထၢမ်သွင်သၢမ်ၶေႃႈၵူၺ်း။ မႂ်ႇသုင်ၶႃႈ ၸိုဝ်ႈၼွင်ႉဝႃႈႁိုဝ်။ ၸိုဝ်ႈၶႃႈ ဢွင်ႇဢူး။ ၸိုဝ်ႈဢွင်ႇဢူး ယူႇဝႆႉၸၼ်ႉလႂ်ၶႃႈ။ ယူႇဝႆႉၸၼ်ႉၵဝ်ႈၶႃႈ။ မိူဝ်ႈၼႆႉ တွပ်ႇလိၵ်ႈႁၢင်ႈၶႃႈ။ တွပ်ႇလိၵ်ႈမႃးၼေႃႈ။ တွပ်ႇလိၵ်ႈမႃး။ ဢေႃႈၶႃႈ မိူဝ်ႈၼႆႉ ဝူၼ်ႉဝႃႈ ၸဝ်ႈၵဝ်ႇတေတွပ်ႇလႆႈ 100%။ 95% ၶႃႈ။ ဢေႃႈ 95% ပွင်ႇဝႃႈ မၼ်ႈၸႂ်ယႃႉၼႆၶႃႈၼႃႇ။ ယွၼ်းထၢမ်ထႅင်ႈၶေႃႈၼေႃႈ။ ဢေႃႈၶႃႈ။ ၼွင်ႉႁဵၼ်းၼႆႉ ၼွင်ႉဝူၼ်ႉဝႃႈ ၽႂ်ၼႃႈႁၵ်ႉလိူဝ်ပိူၼ်ႈၼႃႇ။ ယိင်းမွၼ်းလိူၼ်။ ဢိူဝ်ႈ။ 君の虜になってしまえばきっと。 မွၼ်းလိူၼ် ယူႇၸၼ်ႉလႂ်ၼႃႇ။ ၸၼ်ႉၵဝ်ႈ။ ဢေႃႈ ယူႇၸၼ်ႉလဵဝ်ၵၼ်ၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈၼွင်ႉ ၸိုဝ်ႈၼွင်ႉဝႃႈႁိုဝ်။ ၽိူဝ်ႇပိဝ်ၶႃႈ။ ၽိူဝ်ႇပိဝ်ၼေႃႈ။ ဝၼ်းၼႆႉ တွပ်ႇလိၵ်ႈမႃးၼႆႉ ၼွင်ႉမၼ်ႈၸႂ် 100%။ ဢေႃႈ 80 ၵူၺ်း။ ဝၢဝ်း။ ဢေႃႈ ၼွင်ႉယူႇၸၼ်ႉႁႃႉ။ ၸၼ်ႉၵဝ်ႈ။ ၸၼ်ႉၵဝ်ႈၼေႃႈ။ ၸွင်ႇမီးတႆးၵေႃႉႁူမ်ႈႁဵၼ်း ႁိုဝ်ၸိုင်ဝႃႈ ဢၼ်ၼွင်ႉမိုတ်ႈၵိုဝ်းၸမ်ၸႂ်လိူဝ်ပိူၼ်ႈၼႆႉ။ မီးဢႃႈ။ ၽႂ်ဢႃႈ။ ဢွင်ႇၶမ်းဢႃႈ။ ဢွင်ႇၶမ်းၼေႃႈ။ ဝၼ်းၼၼ်ႉ ဢွင်ႇၶမ်းၼႆႉ ၸွင်ႇယၢမ်ႈလၢတ်ႈႁၵ်ႉႁႂ်ႈပွၵ်ႈၼႆႉ။ ဢမ်ႇၶႃႈ။ ယွၼ်ႉၼၼ်လႄႈ ဢဝ်တိုဝ်ႉတၢင်းၼႆႉၵေႃႈ လၢတ်ႈႁၵ်ႉဢွင်ႇၶမ်းၽွင်ႈ။ ႁၵ်ႉၼႃႇၼႆႉၵူၺ်း။ ႁၵ်ႉၼႃႇၼႆႉ။ ၼႂ်းႁူင်းႁဵၼ်းၼႆႉ ၼွင်ႉဝူၼ်ႉဝႃႈ ၽႂ်ၼႃႈႁၵ်ႉလိူဝ်ပိူၼ်ႈ။ ႁွမ်လိူၼ်။ ဢေႃႈ ၼွင်ႉႁွမ်လိူၼ် ယူႇၸၼ်ႉၵဝ်ႈမိူၼ်ၵၼ်ၼေႃႈ။ ဢေႃႈ ဢေႃႈၶႃႈ ယိၼ်းၸူမ်းတီႈတွပ်ႇပၼ်ၶေႃႈထၢမ်ၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၼွင်ႉ ၸိုဝ်ႈၼွင်ႉဝႃႈႁိုဝ်။ ဝၼ်းလႅင်း။ ဝၼ်းလႅင်းၼႆၼေႃႈ။ ဢေႃႈ ဢေႃႈ ၼွင်ႉမႃးယူႇတၢင်းၼႆႉၼႆၼႃႇ မၼ်းႁၼ်ၼႃႈၼွင်ႉ။ ၸိုဝ်ႈၼွင်ႉဝၼ်းလႅင်းၼေႃႈ။ မိူဝ်ႈၼႆႉပိူၼ်ႈတွပ်ႇၽႃႇသႃႇႁင်။ ၽႃႇသႃႇလိၵ်ႈမၢၼ်ႈၼေႃႈ။ ဢေႃႈ လိၵ်ႈမၢၼ်ႈ။ မိူဝ်ႈၼႆႉၼွင်ႉမၼ်ႈၸႂ် 100%။ ဢေႃႈ 30 ၶႃႈ။ ဝၼ်းၼၼ်ႉ ၼွင်ႉႁဵၼ်းၼႆႉ ၼွင်ႉဝူၼ်ႉဝႃႈ ၽႂ်ၽၢင်လီလႄႈ ၼႃႈႁၵ်ႉလိူဝ်ပိူၼ်ႈ။ တူဝ်ၵဝ်ႇ။ ဢေႃႈ တူဝ်ၵဝ်ႇၼေႃႈ။ ၼွင်ႉ 100 ပိူဝ်ႇသႅၼ်ႉၼႆႉ တေပၼ်လႂ်ပိူဝ်ႇသႅၼ်ႉ။ 100 ၶႃႈ။ 100။ မီးတႆးၵေႃႉၸမ်ၸႂ်မႃးႁႃႉ။ မီးဢႃႈ။ ၼႂ်းတႆးၵေႃႉၸမ်ၸႂ်ၼႆႉ ၸွင်ႇၼွင်ႉယၢမ်ႈလၢတ်ႈႁၵ်ႉႁႂ်ႈပွၵ်ႈၼႆႉ။ ဢမ်ႇယၢမ်ႈၶႃႈ။ ဢဝ်တိုဝ်ႉတၢင်းၼႆႉ ႁႂ်ႈၵေႃႉလၢတ်ႈႁၵ်ႉတႆးၵေႃႉၼွင်ႉၼႃႇ။ ႁၵ်ႉၸၢႆးၵွၼ်ႇ ႁၵ်ႉၸၢႆးၵွၼ်ႇ။ 君の虜になってしま ယူႇၸၼ်ႉလႂ်ၶႃႈ။ ယူႇၸၼ်ႉပႅတ်ႇၶႃႈ။ မိူၼ်ၵၼ်ၼေႃႈ။ ၸႂ်ႈၶႃႈ ၸၼ်ႉၸဵတ်း။ ဢေႃႈ ၼွင်ႉယူႇၸၼ်ႉၸဵတ်း မႂ်းယူႇၸၼ်ႉပႅတ်ႇၼၼ်ႉၼေႃႈ။ ဢေႃႈၶႃႈ ယိၼ်းၼၼ်ႉလႄႈ ယိၼ်းၸူမ်းတီႈတွပ်ႇပၼ်ၶေႃႈထၢမ်ၼၼ်ႉၼႃႇၼေႃႈ။ မႂ်ႇသုင်ၼွင်ႉ ၸိုဝ်ႈၼွင်ႉဝႃႈႁိုဝ်။ ၶႃႈ ၸၢႆးႁၢၼ်မိူင်းဢႃႈ။ ႁၢၼ်မိူင်း ယူႇဝႆႉၸၼ်ႉလႂ်ၶႃႈ။ ၸၼ်ႉႁူၵ်းၶႃႈ။ ဢေႃႈ ၸၼ်ႉႁူၵ်း မိူဝ်ႈၼႆႉ တွပ်ႇလိၵ်ႈမၢၼ်ႈၶႃႈၼေႃႈ။ ဢေႃႈ တွပ်ႇလိၵ်ႈမၢၼ်ႈ မၼ်ႈၸႂ်လႆႈပိူဝ်ႇသႅၼ်ႉၼႃႇ။ 50% ၼႃႇ။ ၼႂ်းႁူင်းႁဵၼ်းၼႆႉ ၼွင်ႉဝူၼ်ႉဝႃႈ ၽႂ်လီလိူဝ်ပိူၼ်ႈ။ ၼွင်ႉဢွမ်။ ၼွင်ႉဢွမ်ၼႆႉၼႃႇ။ ၸၼ်ႉ ယူႇၸၼ်ႉလႂ်။ ၸၼ်ႉၸဵတ်းဢႃႈ။ ဢေႃႈ ၸၼ်ႉၸဵတ်းၼေႃႈ။ ၼွင်ႉမီးတႆးၵေႃႉ ဢၼ်ၸမ်ၸႂ်ၼႆႉႁႃႉ။ ဢေႃႈ ၼွင်ႉတႆးၵေႃႉၸမ်ၸႂ်ၼွင်ႉၼႆႉ ၸွင်ႇၼွင်ႉယၢမ်ႈလၢတ်ႈႁၵ်ႉႁႂ်ႈပွၵ်ႈၼႆႉ။ ယၢမ်ႈလၢတ်ႈႁၵ်ႉ။ ယၢမ်ႈလႄႈ ဢဝ်တိုဝ်ႉတၢင်းၼႆႉၵေႃႈ လၢတ်ႈႁၵ်ႉတႆးၵေႃႉၼွင်ႉ။ ႁၵ်ႉတႄႉ ၼုမ်ႇလႅင်းဢႃႈ။ ဢူၺ်းၵေႃႉလီႁူမ်ႈတုၵ်ႉ ဢူၺ်းၵေႃႉလီႁူမ်ႈၸေႃႇ လၵ်ႉၽႃႇပႆႁူမ်ႈသဵၼ်ႈတၢင်းယၢဝ်းမႃး။ ႁၵ်ႉၼႃႇၸၢႆးၼုမ်ႇလႅင်း လၢတ်ႈဝၢၼ်ဝၢၼ်ၼႆႉလူး။ ႁၵ်ႉၸၢႆးၼုမ်ႇလႅင်း။ ႁၵ်ႉၼႃႇၸၢႆးၼုမ်ႇလႅင်းၼႆႉ။ ႁၵ်ႉၼႃႇၸၢႆးၼုမ်ႇလႅင်း။ ဢိူဝ်ႈ ယိၼ်းၸူမ်းတီႈတွပ်ႇပၼ်ၶေႃႈထၢမ်ၶႃႈ။ မႂ်ႇသုင်ၼွင်ႉ ၸိုဝ်ႈၼွင်ႉဝႃႈႁိုဝ်။ ယုမ်ႇငိုၼ်းဢေႃႈ။ ယုမ်ႇငိုၼ်း ယူႇဝႃႈၸၼ်ႉလႂ်။ ၸၼ်ႉႁႃႈဢေႃႈ။ ၸၼ်ႉႁႃႈၼေႃႈ။ မိူဝ်ႈၼႆႉ တွပ်ႇလိၵ်ႈမၢၼ်ႈၼႆႉ ၼွင်ႉမၼ်ႈၸႂ်လႆႈပိူဝ်ႇသႅၼ်ႉ။ 60 ဢေႃႈ။ 60 မိူၼ်ၵၼ်ၼေႃႈ။ ဢေႃႈၶႃႈ ၼႂ်းႁူင်းႁဵၼ်းၼႆႉ ၼွင်ႉဝူၼ်ႉဝႃႈ ၽႂ်ၼႃႈႁၵ်ႉလိူဝ်ပိူၼ်ႈ ဢမ်ႇဝႃႈလုၼ်ႈပီႈၼွင်ႉၼၼ်ႉၼႃႇ။ ပီႈၼူ။ ပီႈၼူၼႆႉ ၼုမ်ႇၽွင်း။ ဢေႃႈ ၼုမ်ႇၽွင်း ယူႇဝႃႈၸၼ်ႉလႂ်။ ၸၼ်ႉၸဵတ်းဢေႃႈ။ ဢေႃႈ ၸၼ်ႉၸဵတ်းၼေႃႈ။ ၼွင်ႉမီးတႆးၵေႃႉၸမ်ၸႂ်။ မီးဢေႃႈ။ ဢိူဝ်ႈ ယွၼ်ႉၼၼ်လႄႈ ဢဝ်တိုဝ်ႉတၢင်းၼႆႉ လၢတ်ႈႁၵ်ႉတႆးၵေႃႉၼွင်ႉဢၼ်။ ၼူၼ်းလၢဝ်။ ၼူၼ်းလၢဝ်ၼေႃႈ။ ဢိူဝ်ႈ လၢတ်ႈႁႂ်ႈၼႃႈႁၵ်ႉဢၼ်ၼေႃႈ။ ႁၵ်ႉၼႃႈၼူၼ်းလၢဝ်ၼႃႇ။ ႁၵ်ႉၼႃႈၼူၼ်းလၢဝ်။ ဢိူဝ်ႈ ယိၼ်းၸူမ်းတီႈတွပ်ႇပၼ်ၶေႃႈထၢမ်ၶႃႈ။ ပၢႆႉပၢႆႉၵေႃႈ ဢိူဝ်ႈ ပၢႆႉပၢႆႉ။ ငႃးတေလူမ်ႉယဝ်ႉ။ မႂ်ႇသုင်ၶႃႈ။ ၸိုဝ်ႈၼွင်ႇမိူင်းဢေႃႈ။ ၼွင်ႇမိူင်းၼေႃႈ။ မိူဝ်ႈၼႆႉ တွပ်ႇလိၵ်ႈမၢၼ်ႈၼေႃႈ။ ၼွင်ႉမၼ်ႈၸႂ်လႆႈပိူဝ်ႇသႅၼ်ႉၼႆႉ။ မၼ်ႈၸႂ် 70 ပိူဝ်ႇသႅၼ်ႉ။ ဢေႃႈ 70 ပိူဝ်ႇသႅၼ်ႉၼႆၶႃႈၼေႃႈ။ ၼႂ်းႁူင်းႁဵၼ်းၼႆႉ ၼွင်ႉဝူၼ်ႉဝႃႈ ၽႂ်ၼႃႈႁၵ်ႉလိူဝ်ပိူၼ်ႈ။ ပီႈဢွင်ႇ။ ပီႈဢွင်ႇ ပီႈဢွင်ႇယူႇၸၼ်ႉလႂ်။ ၸၼ်ႉ 9။ ဢေႃႈ ၸၼ်ႉ 9 ၼေႃႈ။ ၼွင်ႉၵေႃႈယူႇၸၼ်ႉ 9 ႁႃႉ။ ၸၼ်ႉ 7 ၶႃႈ။ ဢေႃႈ ၸၼ်ႉ 7 ၼေႃႈ။ ပေႃးၼႆ ၼွင်ႉၸွင်ႇမီးတႆးၵေႃႉဢၼ်ၸၼ်ၸႂ်ၼႆႉ။ မီးလႄႈယဝ်ႉ။ မီးၼေႃႈ။ ၸွင်ႇၼွင်ႉယၢမ်ႈလၢတ်ႈႁၵ်ႉယူႇၵႂႃႇ။ ယၢမ်ႈ။ လႄႈ ဢဝ်တိုဝ်ႉတၢင်းၼႆႉၵေႃႈ လၢတ်ႈႁၵ်ႉဝႆႉၵေႃႉၼွင်ႉ။ ႁၵ်ႉဝႆႉလီယဝ်ႉၶႃႈ ႁၵ်ႉဝႆႉလီယဝ်ႉၶႃႈ။ ဢေႃႈ ယိၼ်းၸူမ်းၶႃႈ မႂ်ႇသုင်ၼေႃႈ။ မိူဝ်ႈၼႆႉ တွပ်ႇလိၵ်ႈမႃး ၼွင်ႉမၼ်ႈၸႂ်လႂ်ပိူဝ်ႇသႅၼ်ႉ။ 75။ ၼႂ်းႁူင်းႁဵၼ်းၼႆႉ ၼွင်ႉဝူၼ်ႉဝႃႈ ၽႂ်ၶႃႈ။ ၵွၼ်ႇၶမ်းဢေႃႈ။ ဢေႃႈ ၼွင်ႉၵွၼ်ႇၶမ်း ၸၼ်ႉ 9 ၼေႃႈ။ ၸႂ်ႈၶႃႈ။ ၸႂ်ႈ။ ဢေႃႈ ၸၼ်ႉ 7 ၼေႃႈ။ ၸွင်ႇၼွင်ႉမီးတႆးၵေႃႉၸၼ်ၸႂ်။ ဢဝ်တိုဝ်ႉတၢင်းၼႆႉၵေႃႈ လၢတ်ႈႁၵ်ႉတႆးၵေႃႉၸၼ်ၸႂ်ၼေႃႈ။ ႁၵ်ႉတႆးၵေႃႉ ႁၵ်ႉတႆးၵေႃႉၵေႃႉလႂ်။ ၸွမ်သႅင်။ ဢေႃႈ ၸွမ်သႅင်ၼေႃႈ။ ယိၼ်းၸူမ်းတီႈတေႃႇပႆၶႃႈ မႂ်ႇသုင်ၼေႃႈ။ မၼ်ႈၸႂ်လႂ်ပိူဝ်ႇသႅၼ်ႉမၼ်းၼႃႇ။ 70% ၼေႃႈ။ ၼွင်ႉႁဵၼ်းၼႆႉ ၼွင်ႉဝူၼ်ႉဝႃႈ ၽႂ်ၼႃႇႁၵ်ႉၵႂႃႇ။ သႅင်ၽွင်း။ သႅင်ၽွင်း ယူႇၸၼ်ႉလႂ်။ ဢေႃႈ ၸၼ်ႉ 7 မိူၼ်ၵၼ်ၼေႃႈ။ လၢတ်ႈႁၵ်ႉတႆးၵေႃႉၸၼ်ၸႂ်ၼွင်ႉၶႃႈ ၸိုဝ်ႈဝႃႈႁိုဝ်။ ဢေႃႈ ပိုၼ်းမိူင်း။ ယိၼ်းၸူမ်းၶႃႈ မႂ်ႇသုင်ၼေႃႈ။ မၼ်ႈၸႂ်လႂ်ပိူဝ်ႇသႅၼ်ႉၼႃႇ။ 70% ၶႃႈ။ ဢေႃႈ 70% ၵၼ်ၼေႃႈ။ ၼႂ်းႁူင်းႁဵၼ်းၼႆႉ ၼွင်ႉဝူၼ်ႉဝႃႈ ၽႂ်ၼႃႇႁၵ်ႉၵႂႃႇပိူၼ်ႈ။ ၼွင်ႉၽွင်းဢေႃႈ။ ၼွင်ႉၸွင်ႇမီးတႆးၵေႃႉၸၼ်ၸႂ်။ မီးဢေႃႈ။ လၢတ်ႈႁၵ်ႉတႆးၵေႃႉၸၼ်ၸႂ်ၼွင်ႉၶႃႈ။ ဝိတယ။ ဝိတယ။ ႁၵ်ႉဝိတယ။ 君の虜になってしまえばきっとこの夏は充実。 ဢေႃႈ ယိၼ်းၸူမ်းၶႃႈ မႂ်ႇသုင်ၼွင်ႉၶိူဝ်းလၢဝ်။ မိူဝ်ႈၼႆႉ တွပ်ႇလိၵ်ႈမႃးၼႆႉ ၼွင်ႉမၼ်ႈၸႂ်လႂ်ပိူဝ်ႇသႅၼ်ႉ။ ဢေႃႈ 70% ၼေႃႈ။ မိူဝ်ႈၼႆႉ ၵိၼ်ႁၢင်ႈမႃးၼႃႇ။ ဢေႃႈ ၶႆႇၵူႈၼေႃႈ လုၵ်ႈၸဝ်ႈၼႃႇ။ ၶဝ်ႈမႃးၸွင်ႇလႆႈတူၺ်းလိၵ်ႈၼႆႉ။ ဢေႃႈ လႆႈတူၺ်း မိူဝ်ႈၼႆႉ မၼ်ႈၸႂ်ယူႇၵၼ်ၼေႃႈ။ ဢေႃႈ ၼႂ်းႁူင်းႁဵၼ်းၼႆႉ ၼွင်ႉဝူၼ်ႉဝႃႈ ၽႂ်ၼႃႇႁၵ်ႉပိူၼ်ႈၼေႃႈ။ ဢူဝ်ႇၶေႇ ဢဝ်တီႈတၢင်းၼႆႉၵေႃႈ လၢတ်ႈႁၵ်ႉတႆးၵေႃႉၵွၼ်ႇၼေႃႈ။ ႁၵ်ႉတႆးၵေႃႉ ႁၵ်ႉတႆးၵေႃႉၵေႃႉလႂ်။ ၼွင်ႉလူတ်ႉၶဝ်။ ဢေႃႈ ယိၼ်းၸူမ်းၶႃႈ တေႃႇပၼ်ၶႃႈ ပၢႆႉပၢႆး။ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈယွၼ်းထၢမ်ဢၼ် မိူဝ်ႈၼႆႉ တွပ်ႇလိၵ်ႈမၼ်း ၼွင်ႉမၼ်ႈၸႂ်လႂ်ပိူဝ်ႇသႅၼ်ႉ။ မၼ်ႈၸႂ်မွၵ်ႈ 80% ၵၼ်ၼေႃႈ။ 80% ၵၼ်ၼေႃႈ။ ၼႂ်းႁူင်းႁဵၼ်းၼႆႉ ၼွင်ႉဝူၼ်ႉဝႃႈ ၽႂ်ၼႃႇႁၵ်ႉလိူဝ်ပိူၼ်ႈ။ မိူၼ်ၵၼ်ၵူႈၵေႃႉၶႃႈ။ မိူၼ်ၵၼ်ၵူႈၵေႃႉၶႃႈၼေႃႈ။ ယွၼ်ႉၼၼ်လႄႈ ၼွင်ႉမီးတႆးၵေႃႉၸၼ်ၸႂ်ဢမ်ႇၸႂ်ႈႁႃႉ။ ဢေႃႈ ယွၼ်ႉၼၼ်လႄႈ ဢဝ်တိုဝ်ႉတၢင်းၼႆႉၵေႃႈ လၢတ်ႈႁၵ်ႉတႆးၵေႃႉၸၼ်ၸႂ်ၼေႃႈ။ ၵေႃႈလၢတ်ႈဝႃႈ ႁႂ်ႈတႆးၵေႃႉၶႃႈ လႆႈလိၵ်ႈလႄႈ ႁႂ်ႈလိၵ်ႈလီလႄႈ ယဝ်ႉၵေႃႈ ႁႂ်ႈပိူၼ်ႈတၢၼ်ႇ မိူၼ်ၸိူင်ႉၼင်ႇ ၸွမ်းယိူင်းဢၢၼ်း မိူၼ်ၸိူင်ႉႁဝ်းယိူင်းဢၢၼ်းၸွမ်းၵၼ်ဝႆႉ။ ၶႃႈ ယိၼ်းၸူမ်းတီႈတေႃႇပၼ်ၶေႃႈထၢမ်ၶႃႈ။ ၶႃႈ ၶေႃဝေးလႃး 1 ၼႃးထီး။ ၸိုဝ်ႈၸိုဝ်ႈၶႃႈ။ ၸိုဝ်ႈၸၢႆးဢွင်ႇၶႃႈ။ ၸၢႆးဢွင်ႇၶမ်းၶႃႈၼေႃႈ။ ဢေႃႈၶႃႈ။ ယူႇၸၼ်ႉလႂ်ၶႃႈ။ ယူႇၸၼ်ႉ 9 ဢေႃႈ။ ဢေႃႈ မိူဝ်ႈၼႆႉ ပိူၼ်ႈတွပ်ႇလိၵ်ႈမႃးၼႆႉ ၼွင်ႉမၼ်ႈၸႂ်လႂ်ပိူဝ်ႇသႅၼ်ႉ။ ၵေႃႈ 99% ယူႇၶႃႈ။ ဢေႃႈ 99% ၼေႃႈ။ ၼႂ်းႁူင်းႁဵၼ်းၼႆႉ ၼွင်ႉဝူၼ်ႉဝႃႈ ၽႂ်ၼႃႇႁၵ်ႉလိူဝ်ပိူၼ်ႈၼႃႇ။ ၼႂ်းႁူင်းႁဵၼ်းၼႆႉ တေပဵၼ်ၼွင်ႉလူတ်ႉၶႃႈ။ ဢေႃႈ ၼွင်ႉလူတ်ႉၶႃႈၼေႃႈ။ ၼွင်ႉမီးတႆးၵေႃႉၸၼ်ၸႂ်ႁိုဝ်။ ၸွင်ႇၼွင်ႉယၢမ်ႈလၢတ်ႈႁၵ်ႉတႆးၵေႃႉၸၼ်ၸႂ်ၼွင်ႉႁိုဝ်ပေႃႈ။ ၵေႃႈဢမ်ႇယၢမ်ႈလၢတ်ႈၶႃႈ။ ဢိူဝ်ႈ ယွၼ်ႉၼၼ်လႄႈ ဢဝ်တိုဝ်ႉတၢင်းၼႆႉၵေႃႈ လၢတ်ႈႁၵ်ႉတႆးၵေႃႉၸၼ်ၸႂ်ၼွင်ႉႁဝ်းၼၼ်ႉၼႃႇ။ တေဝႃႈၸိူင်ႉၼၼ်ၼႆ။ ႁၵ်ႉၼႃႇ။ ႁၵ်ႉၼႃႇၽႂ်။ ၼွင်ႉလူတ်ႉ။ ၼွင်ႉလူတ်ႉၼေႃႈ။ ယိၼ်းၸူမ်းတီႈတေႃႇပၼ်ၶေႃႈထၢမ်ၶႃႈ။ ဢေႃႈၶႃႈ။ ပၢႆႉပၢႆး ၶွင်ၼႆႉၶႃႈ။ ပၢႆႉပၢႆးၶႃႈ။ See you. ဢေႃႈၶႃႈ ယွၼ်ႉၼၼ်လႄႈ ၽႂ်လႆႈၸႂ်ၶလိပ်ႉၼႆႉၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ ၼိုင်ႈၵေႃႉ ၼိုင်ႈလၢႆႉ ၼိုင်ႈသျႄးၶႃႈၼေႃႈ။ ပၢႆႉပၢႆး See you.